ပုၵ်ႉ ငၢႆႈငၢႆႈၼႆၶႃႈ။ မိူဝ်ႈၼႆႉ သၢဝ်မူၺ်တေမႃးႁဵတ်းၼႄ လွၵ်းလၢႆးပဵၼ်ၸိုဝ်ႈ ၾဵတ်ႉပုၵ်ႉ ၼႆၶႃႈ။ ၵွၼ်ႇတေၵႂႃႇႁဵတ်းၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း သၢဝ်မူၺ်ၸွမ်းၼႆၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ပၼ်သၢဝ်မူၺ်ၶႃႈ။ ယဝ်ႉၵေႃႈ ယႃႇလိုမ်းၵူတ်းသျႄးဝႆႉၼႃႈၾဵတ်ႉတူဝ်ၸဝ်ႈၵဝ်ႇၵွၼ်ႇၼႆၶႃႈၼေႃႈ။ ၼင်ႇႁိုဝ်ဝီႇတီႇဢူဝ်ႇမၼ်းတေဢမ်ႇႁၢႆလၢႆပႅတ်ႈ ပေႃးႁဝ်းၵႂႃႇႁဵတ်းယဝ်ႉ ႁဝ်းဢမ်ႇပႆႇတၼ်းယဝ်ႉၼႆၶႃႈၼေႃႈ။ သင်ဝႃႈ ၽႂ်ၶႂ်ႈႁူႉၶႂ်ႈမေႃလွင်ႈသင်ၼႆၵေႃႈ ၾၢၵ်ႇၵူတ်းတိတ်းတၢမ်းသၢဝ်မူၺ် ယဝ်ႉၵေႃႈ ၶွမ်းမႅၼ်ႉမႃးပၼ် တၢင်းတႂ်ႈၼႆႉၼႆၶႃႈၼေႃႈ။ သၢဝ်မူၺ်ႁူႉ သၢဝ်မူၺ်မေႃ သၢဝ်မူၺ်တေမႃးႁဵတ်းၼႄပၼ်ၶႃႈၼႃႈ ၵူႈၵေႃႉ။ ၵႂႃႇၶႃႈ ၵႂႃႇႁဵတ်းၸွမ်းၵၼ်ၶႃႈ။ ဢေႃႈၶႃႈ ၵူႈၵေႃႉ ႁဵတ်းတၢင်းသုတ်းၵေႃႈ ၶဝ်ႈမႃးၼႃႈၾဵတ်ႉတူဝ်ၸဝ်ႈၵဝ်ႇၵွၼ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵူတ်းတီႈတၢင်းၼိူဝ်ၼႆၶႃႈၼေႃႈ ဢၼ်ယၢၵ်ႇယၢၵ်ႇၼႆၶႃႈၼႃႈ။ ၵူတ်းၶဝ်ႈမႃးၶႃႈ တေပဵၼ်ၼႃႈတႃပဵၼ်ၸိူင်ႉၼႆ ၵူတ်းတီႈတၢင်းၼိူဝ်သုတ်းၼႆၶႃႈၼႃႈ သုၼ်ပၼ်းၶျီးၼႆၶႃႈ။ ပေႃးၵူတ်းၶဝ်ႈမႃးယဝ်ႉ ၼႃႈတႃမၼ်းၵေႃႈတေၸိူင်ႉၼႆၶႃႈ။ ၵူတ်းတီႈၶႅပ်းႁၢင်ႈႁဝ်းၼႆႉၼႆၶႃႈၼေႃႈ။ ပေႃးၵူတ်းမႃးထႅင်ႈ ၼႃႈတႃမၼ်းၵေႃႈတေမိူၼ်ၸိူင်ႉၼႆၼႆၶႃႈၼေႃႈ။ ၵူတ်းၵႃႈၼႆႉၶႃႈ ဢၼ်တီႈႁဝ်းၶႂ်ႈပိၼ်ႇၸိုဝ်ႈၾဵတ်ႉဢၼ်ႁဝ်းၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵူတ်းတီႈၶမ်းဝႃႈၸိုဝ်ႈၼႆႉၼႆၶႃႈ။ ပေႃးၵူတ်းမႃးယဝ်ႉၵေႃႈ တေမႃးၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ႁဝ်းတေပိၼ်ႇၸိုဝ်ႈ ယဝ်ႉၵေႃႈ ပဵၼ်ၼၢမ်းသၵုၼ်ၼႆၶႃႈ။ ၸိုဝ်ႈတူဝ်ၵၢင်ၼႆႉတႄႉ ဢမ်ႇတၢပ်ႈလူဝ်ႇသႂ်ႇၵေႃႈလႆႈၼႆၶႃႈၼေႃႈ ၵူႈၵေႃႉၼႃႈ။ ပိၼ်ႇတၢင်းတႂ်ႈ ပိၼ်ႇတၢင်းၼိူဝ် ယဝ်ႉၵေႃႈ တၢင်းတႂ်ႈၵူၺ်းၵေႃႈလႆႈယဝ်ႉၼႆၶႃႈ။ ပေႃးယဝ်ႉ ၵမ်းၼႆႉ ၵူႈၵေႃႉၶႂ်ႈသႂ်ႇၸိုဝ်ႈသင် ၵူႈၵေႃႉၵေႃႈသႂ်ႇၵႂႃႇလႆႈယဝ်ႉၼႆၶႃႈၼေႃႈ။ ၵူႈၵေႃႉတႅမ်ႈသေၵႂႃႇယဝ်ႉၵေႃႈ ၼဵၵ်းသီသူမ်ႇၼိုင်ႈၵႂႃႇၼႃႈၶႃႈ။ ပေႃးယဝ်ႉၵေႃႈ ၵူတ်းတီႈၼႆႈၶႃႈ ၵူႈၵေႃႉ ႁဝ်းတေၸႅတ်ႈတူၺ်းၼႆၶႃႈ။ ၼႃႈတႃမၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ႁဝ်းၵျိူၵ်ႈဢၼ်လႂ် ႁဝ်းၵေႃႈၼဵၵ်းဢၼ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ပေႃးဢမ်ႇပႆႇထႅင်ႈ 60 ဝၼ်းၼႆ တေဢမ်ႇပႆႇပိၼ်ႇလႆႈထႅင်ႈၼႆၶႃႈၼႃႈ။ ထိုင်ၵေႃႈ ၼဵၵ်းဢၼ်ၼၼ်ႉၼႆၶႃႈၼေႃႈ။ သူမ်မုတ်ႉတေဢဝ်လိူၵ်ႈဢၼ်တၢင်းၼိူဝ်ၼႆၶႃႈၼႃႈ။ ယဝ်ႉၵေႃႈ ၵူတ်းတီႈသီသူမ်ႇၼႆၶႃႈ ပၼ်းထိုၵ်းၵၢၼ်ပိၼ်ႇပႅင်ၼႆၶႃႈ။ ဢၼ်မဵဝ်းမႂ်ႇၼႆႉ ယင်းဢမ်ႇတၢပ်ႈသႂ်ႇရႁတ်ႉၵွၼ်ႇၶႃႈၼႃႈ ၵူႈၵေႃႉၼႃႈ။ ဢၼ်ၼၼ်ႉ သူမ်မုတ်ႉတၢပ်ႈသႂ်ႇရႁတ်ႉၵေႃႈ ယဝ်ႉယဝ်ႉၼႆၶႃႈၼေႃႈ။ ၵႃႈၼႆႉၵူၺ်းၶႃႈ ငၢႆႈဝႃႈငၢႆႈၼေႃႈ။ ပေႃးယဝ်ႉယဝ်ႉ မၼ်းၵေႃႈတေၶိုၼ်ႈမႃးၸိုဝ်ႈႁဝ်းမိူၼ်ၼႆယဝ်ႉၶႃႈ။ ၵမ်းၼႆႉ ႁဝ်းတေဢွၵ်ႇၵႂႃႇတူၺ်းၵွၼ်ႇၼႆၶႃႈၼေႃႈ။ ႁဝ်းတေပတ်ႉဢွၵ်ႇပႅတ်ႈ ယဝ်ႉၵေႃႈ ၶဝ်ႈမႃးမႂ်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၸိုဝ်ႈႁဝ်းယဝ်ႉယႃႇယဝ်ႉၼႆၶႃႈၼေႃႈ။ ပိၼ်ႇယဝ်ႉၶႃႈ။